တိသင်ႇၶႃႇ လုၵ်ႈႁၵ်ႉတပႄး ၽြႃးပဵၼ်ၸဝ်ႈမျၢတ်ႈၼႆႉ တူဝ်ၶႃႈတင်းသဵင်ႈ ၵူဝ်ယမ် ၶုပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု။ ဢေႃးတိၶႃႇ ၵုင်ႇၽြႃးပဵၼ်ၸဝ်ႈမျၢတ်ႈၵဝ်ႈပႃး၊ ၵုင်ႇတြႃးၵႅၼ်ႇၸဝ်ႈမျၢတ်ႈႁူၵ်းပႃး၊ ၵုင်ႇဢရိယႃႇ သမုတိသင်ႇၶႃႇ ၵႅၼ်ႇၸဝ်ႈမျၢတ်ႈၵဝ်ႈပႃး မႃးပွင်ၵၼ် 24 ပႃးလႄႈ တၢင်းဢၼ် ၵုၼႃႇ ဢၼၼ်ႇတႃႇ ၵုင်ႇပေႃႈမႄႈၸဝ်ႈၵျေးၸူး သြႃႇၸဝ်ႈၵျေးၸူး တူၼ်ၶူးၸဝ်ႈၵဵင်းသဵင်ႈ ၵုင်ႇၸဝ်ႈ ငဝ်းၸဝ်ႈ ဢူးၸဝ်ႈ မုၼ်ၸဝ်ႈ ၵျေးၸူးၸဝ်ႈ ဢၼၼ်ႇတေႃး ဢၼၼ်ႇတႁႃႈပႃး တူဝ်ၶႃႈတင်းသဵင်ႈ ၵူဝ်ယမ် ၶုပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်း ၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉ မႅတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈသုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႈလၢင်ႉ ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ဝေႇယႃႇဝိတ်ႉသႃႇ တၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ဝေႇယႃႇဝိတ်ႉသႃႇ တၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ဝေႇယႃႇဝိတ်ႉသႃႇ တၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ငိုၼ်း ႁွင်ႉငိုၼ်း ၵိုၼ်းဝႆႈၼႃႈ ငိုၼ်းၶမ်းမီးၵူႈပၢႆမႆႉ ၽႂ်ၵႆႉၵေႃႈပဵၼ်ပုၼ်ႈမၼ်း ငိုၼ်းၼမ်တႃသမ်ႉပေႉ လႄႇလႂ်ၵေႃႈမျၢတ်ႈတိၵ်းတိၵ်း ငိုၼ်းၼမ်ၸင်ႇဢမ်ႇၽၢၼ် ၵၢၼ်ၼမ်ၸင်ႇဢမ်ႇၵွတ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၵ်ႉႁူဝ်ၸႂ်မၼေႃးၵၢမ်ႇ တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်းဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ပေႃးႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃး ၼင်ႇၼႆၵေႃႈ တီႈငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃးၵေႃႈ တေလႆႈၸွႆႈၵၼ် ဝူၺ်ႇမဵတ်ႉတႃႇ ၸဵမ်မၼ်း ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ႁႂ်ႈႁဝ်းလႆႈပူတ်းဝၢင်းၶႂၢင်ႉ ပွႆႇပွႆႇဝၢင်းၶႂၢင်ႉၽႃႇတေႃႇၵၼ် ဢမ်ႇဝႃႈၸၢတ်ႈလႂ် ပၢၼ်လႂ် ပီလႂ် လိူၼ်လႂ် ဝူင်ႈလႂ် ဝၼ်းလႂ် တေလႆႈၽိတ်းပိူင်ႁိူင်းၵိူင်း မိူၵ်ႈလိူင်ႈတေႃႇၵၼ်ၼႆၵေႃႈ ၼင်ႇႁိုဝ်မၼ်းတေမဝ်မၢင်လူင်း လႆႈပူတ်းဝၢင်းၶႂၢင်ႉ ပွႆႇပွႆႇဝၢင်းၶႂၢင်ႉၽႃႇ လႆႈမဵတ်ႉတႃႇ ဝူၺ်ႇမဵတ်ႉတႃႇ ၽႄႈမဵတ်ႉတႃႇတေႃႇၵၼ် ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ၽႂ်လႂ်မေႃၶႂၢင်ႉၽႃႇ ၽႂ်လႂ်မေႃဝူၺ်ႇမဵတ်ႉတႃႇ တေလႆႈၶျၢမ်းသႃႇ ၸၢတ်ႈၼႆႉၸၢတ်ႈၼႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ႁဝ်းၶႃႈဝူၺ်ႇမဵတ်ႉတႃႇ ၸွမ်းၵၼ်ယဝ်ႉၼႆၵေႃႈ ၶႅၼ်းတေႃႈ ႁၢင်ႈႁႅၼ်း ၵႃႇယႃႉႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸႅင်ႈ ၽိတ်ႈပၢင်းဢဝ်တၢင်းလႅင်းပၢင်ႇ ဢေႃးဝႃႇတတြႃး ၵျိူဝ်းၸႃး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈဢဝ်ပိၼ်ႇၸသီႇလႁႃႈပႃးၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၸိူဝ်ႉၸႃႉႁူႉဢၵျူဝ်း ဢမျၢတ်ႈၼမ်ႉတွၼ်း တီႈၵၢၼ်တီႈဝႆႈၽြႃး ဢေႃးၵႃႇသ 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 ပွင်ႇဝႃႈ ႁဝ်းယွၼ်းၶၢဝ်းတၢင်းၼႂ်းပၢၼ်ၵူၼ်း ယွၼ်းၶၢဝ်းတၢင်းတီႈလီၶႃႈ ၼႃႈၵၢၼ်တီႈလီၶႃႈ တၢင်းယူႇလီၶႃႈ ဢေႃးၵႃႇသ ၵႂၢမ်းထႆး ပႃႇလိ ပိူၼ်ႈႁွင်ႉဝႃႈ ဢူဝ်းၵၢတ်ႇ ၵႂၢမ်းတႆးႁွင်ႉဝႃႈ ဢေႃးၵႃႇသ။ ႁဝ်းယွၼ်းၶၢဝ်းတၢင်းတီႈလီလီ ပၢၼ်ပဵၼ်ၵူၼ်း ႁဝ်းလႆႈႁူပ်ႉထူပ်းၶၢဝ်းတၢင်းတီႈလီလီယဝ်ႉ ၼင်ႇႁိုဝ်ႁဝ်းၶႃႈတေလႆႈႁူႉၸႂ်ႉၸႂ်ႉၸၢမ်း ႁပ်ႉၶၢမ်ႇဢဝ်ၽွၼ်းလီ ဢေႃးၵႃႇသ တီႈႁဝ်းလႆႈယွၼ်းသူးတွင်းတိူင်ႇဢဝ် ၼႂ်းဝၼ်းသိၼ်ဝၼ်းၽြႃး ႁဝ်းလႆႈၵႂႃႇၵၢၼ်ၵႂႃႇၵျွင်း ႁဝ်းလႆႈပွင်လွၵ်ႇၵၢၼ်လီၵွင်မူႇၵုသူဝ်ႇ ႁဝ်းလႆႈလွတ်ႈၵၼ်သူးတွင်းယူႇတႃႇသေႇ။ ပေႃးၸိူင်ႉၼင်ႇၼၼ် ယႃႇပေလိုမ်းၶႃႈ ဝၼ်းသိၼ်ဝၼ်းၽြႃးၼင်ႇၼႆ လႆႈဝႆႈၽြႃး လႆႈဝူၺ်ႇမဵတ်ႉတႃႇ လႆႈသၢင်ႈပႃႇရမီႇဝႆႉ ပဵၼ်ပုၼ်ႈၽွၼ်းလီတႃႇတူဝ်ၽႂ်ၸႂ်မၼ်း။ ၵုသူဝ်ႇမၼ်းတေၼမ်သေ ဢၵုသူဝ်ႇဢပျတ်ႈ တၢင်းလီတၢင်းမျၢတ်ႈ တေမျၢတ်ႈတေထွၵ်ႈမျွၵ်ႈပၼ်ႁဝ်း ဢမ်ႇဝႃႈပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ ၶတ်းၸႂ်ၵျိူဝ်းၸႃးၶႃႈ ပၼ်ႁႅင်းၸႂ်သေလႄႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈ ဝႃႈၸႂ်ၵျၢမ်ႇပဵၼ်ၵၢမ်ႇ တူႈၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸမ်တီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင်ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်းႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝေႇတိၶႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝႆႉၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်ႈၵၢင်သေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢမ်းသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈသၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Āma bhante. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထု။ ၶၢမ်ႇမိုဝ်း 10 ၼိဝ်ႉ တၢင်ႇတီႈၸွမ်းႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းသႃႇထု ဢၼုမေႃးတၼႃႇၸွမ်း။ ၸိူဝ်းမၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီ ၵမ်လီ ပႃႇရမီႇ တီႈလႆႈႁဵတ်းႁၢင်ႈသၢင်ႈပွင်ဝႆႉ ၼႂ်းၸၢတ်ႈပၢၼ်ၵူၼ်းၶႃႈ။ ဢိတင်ႇ တႃႇၼကမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလကမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇကမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ တႃႇၼတၢင်းလီ ၵွင်မုၵ်ႉၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ၽူႈလႂ် လႆႈႁဵတ်းႁၢင်ႈသၢင်ႈပွင်ဝႆႉၵေႃႈ ပွင်ႇဝႃႈ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ။ တႃႇၼ ပွင်ႇဝႃႈ တၢင်းမၢၵ်ႈမီး၊ မၢၵ်ႈမီးတၢင်းယူႇလီ မၢၵ်ႈမီးႁင်းၽၢင် လႅပ်ႈလဝ်းပၢၼ်ၵူၼ်းႁဝ်း မၢၵ်ႈမီးဢုၵ်ႉၸႃႇပိၵ်ႉၸေးႁိူၼ်းယေး ၽူဝ်မေး ဢမ်ႇလႆႈဢိုပ်းၶဝ်ႈဢိုပ်းၼမ်ႉ ဢမ်ႇတူၵ်းတၢင်းယၢပ်ႇတၢင်းၵိၼ်း ယူႇၼႂ်းတႃႇၼပႃႇရမီႇ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ယူႇၼႂ်းတႃႇၼပႃႇရမီႇၶႃႈ။ သီႇလပႃႇရမီႇ ႁူႉၸၵ်းငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇၶႃႈ။ ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မိတ်ႉသႃႇမုသႃႇဝႃႇတ သုရႃႇမေႇရယ ပဵၼ်ၽွၼ်းလီၽွၼ်းၵျႃႉ။ ပႃႇၼႃႇတိပႃႇတႃႇ ဢမ်ႇမီးၸႂ်တႃႇတီႈတေထုပ်ႉပေႃႉ ႁႅမ်ငႅၼ်းတေႃႇၵၼ် ၵူၼ်းလႄႈၵူၼ်းၼင်ႇၵၼ်။ ၽူဝ်ဢမ်ႇပေႉၵိၼ်မေး မေးဢမ်ႇပေႉၵိၼ်ၽူဝ် ၽူဝ်မေး ပေႃႈမႄႈဢမ်ႇပေႉၵိၼ်လုၵ်ႈလၢင်း ဢမ်ႇထုပ်ႉဢမ်ႇပေႃႉ ဢမ်ႇႁႅမ်ဢမ်ႇငႅၼ်း ဢမ်ႇၶႃႈဢမ်ႇၶႅင်တေႃႇၵၼ်။ ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ဢမ်ႇလႆႈလၵ်ႉမၢပ်ႇမႂ်ႇဢဝ် ဢုၵ်ႉၸႃႇပိၵ်ႉၸေး ႁိူၼ်းယေးၶူဝ်းလဵင်းၶွင်ၽႂ် ပဵၼ်ပုၼ်ႈၽွၼ်းလီၼႃႇ။ ဢုၵ်ႉၸႃႇပိၵ်ႉၸေးႁိူၼ်းယေးၵေႃႈ တေဢမ်ႇၺႃးၽႂ် ငိတ်ႈမၢပ်ႇမႂ်ႇ ဢဝ်ဢုၵ်ႉၸႃႇပိၵ်ႉၸေးၶွင်ႁဝ်း။ ၵႃႇမေႇသု သိၼ်ၶေႃႈသၢမ် ၽူဝ်မေးမီးတၢင်းသိုဝ်ႈယူဝ်းတေႃႇၵၼ် ဢမ်ႇၵူတ်ႉဢဝ်ၽူဝ်ဢဝ်မေးတေႃႇၵၼ် ဢမ်ႇယႃႉတဝ်ႈၵဝ်း ႁႂ်ႈပိူၼ်ႈၽူဝ်မေးလႆႈတႅၵ်ႇယၢႆႈယုင်ႈယၢႆႈ လႆႈပႅတ်ႈၵၼ်။ ၵႃႇမေႇသု ပဵၼ်ပုၼ်ႈၽွၼ်းလီၼႃႇ။ တႃႇလုၵ်ႈလၢင်းလုၵ်ႈလၢၼ်ႁဝ်းၵေႃႈ ႁဝ်းတေဢမ်ႇလႆႈယၢပ်ႇၸႂ် ၵွပ်ႈပိူဝ်ႈလုၵ်ႈၶူၺ်လုၵ်ႈပႂ်ႉႁဝ်း လုၵ်ႈႁဝ်း လုၵ်ႈယိင်းလုၵ်ႈၸၢႆးႁဝ်း တေလႆႈၽူဝ်တီႈလီ မေးတီႈလီ တေလႆႈလုၵ်ႈၶူၺ်တီႈလီ လုၵ်ႈပႂ်ႉတီႈလီ။ ပေႃးဢမ်ႇႁိုင်ၵိူင်ႇၼႂ်းၶေႃႈပိၺ်ႇၸသီႇလႁႃႈပႃး ၶေႃႈၵႃႇမေႇသု ၶေႃႈမုသႃႇဝႃႇတ ဝႃႇၸႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ဢမ်ႇဝႃႈဢုပ်ႇလၢတ်ႈ ဢမ်ႇဝႃႈႁွင်ႉဝွၵ်းဝၢၵ်ႇ ပဵၼ်လင်ႇၵႃႇၵပျႃႇ လွင်ႈလႂ်ၵေႃႈယဝ်ႉ ဢမ်ႇလႆႈသေႃႇသူၼ်း ႁႂ်ႈပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈ ဢမ်ႇပဵၼ်တၢင်းပႅတ်ႉလႅၼ်ၵဝ်း ဢဝ်ၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးပိူၼ်ႈ ဢမ်ႇႁႂ်ႈပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈ ဢမ်ႇႁႂ်ႈပိူၼ်ႈလႆႈလူႉလႆႈသုမ်း ၵွပ်ႈပိူဝ်ႈဝႃႇၸႃႇၼမ်ႉၵႂၢမ်း ၼၼ်ႉပိူၼ်ႈႁွင်ႉဝႃႈ မီးတၢင်းမၵ်းမၼ်ႈမၼ်ႈၵိုမ်းယူႇ။ ၶေႃႈမုသႃႇဝႃႇတ ၶေႃႈသုရႃႇမေႇရယ သုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃးယႃႇ ပၢၼ်ၵူၼ်းႁဝ်းၶႃႈ ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ်ၵူၼ်းလႂ် ငိူင်ႉဝႄႈ ဢမ်ႇလႆႈသုၵ်ႉယုင်ႈ ယုင်ႈၵဵဝ်ႇယဝ်ႉၵေႃႈ ၵေႃႈပွင်ႇဝႃႈ ၵူၼ်းၵေႃႉၼၼ်ႉ ၵၢမ်ႇၸတႃႇဝႃႇသၼႃႇ ႁင်းၽၢင်ပၢၼ်ပဵၼ်ၵူၼ်း ၵေႃႈတေလႆႈယူႇယၢၼ်ၵႆဢေႃႈ။ တႃႇတီႈတေလႆႈၸပ်းယေႃးၵႃႇၶၢၼ်ၸႂ် မၼ်းၵေႃႈဢမ်ႇမီးၶႃႈ။ ပေႃးႁဝ်းမၵ်းမၼ်ႈမၼ်ႈၵိုမ်း ငိူင်ႉဝႄႈလႆႈ ဢမ်ႇသုၵ်ႉယုင်ႈ လွင်ႈသုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃးယႃႇ ပၢၼ်ၵူၼ်းႁဝ်းၶႃႈ သီႇလပႃႇရမီႇ ႁဵတ်းႁၢင်ႈသၢင်ႈပွင်လႆႈ ၵျၢင်ႉၵမ်ၼပ်ႉယမ်လႆႈ ဢမ်ႇဝႃႈၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉ ဢမ်ႇဝႃႈဢယွႆႇ ဢႃႇယုဝႃႇသၢၵ်ႈလႆႈ တၢၼ်ႇႁိုဝ်သေ တၢၼ်ႇလႂ်သေတႃႉၼႆၵေႃႈ ၵျၢင်ႉလႆႈၵမ်လႆႈ ၼပ်ႉယမ်လႆႈ မၵ်းမၼ်ႈမၼ်ႈၵိုမ်း ႁိုင်ၵိူင်ႇၼႂ်းၶေႃႈပိၺ်ႇၸသီႇလႁႃႈပႃး။ ဢမ်ႇၼၼ် ႁဝ်းၶႃႈမီးတၢင်းၵဵဝ်ႇၸႃးလွင်ႈ ၽႃႇဝၼႃႇပႃႇရမီႇ ၵၢၼ်လႆႈၽႃႇဝၼႃႇပႃႇရမီႇ လႆႈဝႆႈၽြႃး လႆႈၼင်ႈၵမ်ႇမထၢၼ်း တၢင်းၵၢင်ၶမ်ႈၵၢင်ၼႂ် လႄႈ ဝၼ်းသိၼ်ဝၼ်းၽြႃး ၵေႃႈပွင်ႇဝႃႈ ၽႃႇဝၼႃႇ တႃႇႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁဝ်းတေမီးသိၼ် ႁဝ်းတေမီးသမႃႇထိ ႁဝ်းတေမီးပိင်ႇၺႃႇ တႃႇၶုၵ်းၶူၼ်ႉဝူၼ်ႉၵေႃႇတင်ႈပုၵ်းတင်ႈလွင်ႈလႂ် ပိင်ႇၺႃႇၺၢၼ်ႇႁဝ်း မၼ်းတေပေႃႇမႃး ၶုၵ်းၶူၼ်ႉဝူၼ်ႉလႆႈႁဵတ်းလႆႈ မၼ်းပဵၼ်ပုၼ်ႈၽွၼ်းလီ လွင်ႈၽႃႇဝၼႃႇ။ ပေႃးႁဝ်းဢမ်ႇမီးၽႃႇဝၼႃႇ ဢမ်ႇမီးသမႃႇထိယဝ်ႉ ႁဵတ်းဢီႈသင်ၵေႃႈ ဢဝ်လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ဢွၼ်ႁူဝ်ထူဝ်းတၢင်းလူင်း ဢလၢင်းလွင်ႈလႂ် ၵိုင်ႇၵၢင်ႇ ၵလိူတ်ႇၵလၢတ်ႇ လႅၼ်ႈၸွမ်းၵူၼ်းပိူၼ်ႈ၊ ၵမ်းလိုၼ်းသုတ်းမႃး ၺႃးပိူၼ်ႈပႅတ်ႉ ပိူၼ်ႈလႅၼ် ပိူၼ်ႈမၢပ်ႇ ပိူၼ်ႈမႂ်။ ႁဵတ်းဢၼ်လႂ်ၵေႃႈ တူၵ်းတၢင်းလူႉတၢင်းသုမ်းယူႇတႃႇသေႇ။ ၵွပ်ႈပိူဝ်ႈဝႃႈ ၽႃႇဝၼႃႇၼၼ်ႉ မီးၼႂ်းၵႄႈၵၢင်မၢၵ်ႇႁူဝ်ၸႂ် မီးၼႂ်းပိင်ႇၺႃႇၺၢၼ်ႇၼႆလႄႈ ႁၼ်ဢီႈသင်ၵေႃႈ ဢထၢင်ႇယႂ်ႇတေႃႇပိူၼ်ႈ လႅၼ်ႈၸွမ်းၵူၼ်းပိူၼ်ႈ ပိူၼ်ႈလၢတ်ႈဢီႈသင်ၵေႃႈ ၸဵဝ်းယုမ်ႇၼၼ်ႉၼေႃႈ။ ၵွပ်ႈပိူဝ်ႈဢမ်ႇလႆႈ ပိူၼ်ႈႁွင်ႉဝႃႈ ၵႂၢမ်းတႆး ပူႇႁဝ်းၼၢႆးႁဝ်း ၶဝ်ႈသၢၼ်မေႃလိူၵ်ႈ ၶဝ်ႈပိူၵ်ႇမေႃယွႆး ဢမ်ႇႁူႉတူၺ်းဝႃႈ ဢၼ်လႂ်လီ ဢၼ်လႂ်ဢမ်ႇလီ။ ၼၼ်ႉၵွပ်ႈပိူဝ်ႈဝႃႈ ဢမ်ႇလႆႈၵျၢင်ႉၵမ်လွင်ႈၽႃႇဝၼႃႇပႃႇရမီႇ။ ၵၢၼ်ဝႃႈ ၽႃႇဝၼႃႇပႃႇရမီႇၼႆႉ မၼ်းတေႁဵတ်းဢီႈသင်ၵေႃႈယဝ်ႉ ၸႂ်ႉပိင်ႇၺႃႇၺၢၼ်ႇ ဢွၼ်ႁူဝ်ထူဝ်းတၢင်း ႁူႉၸၵ်းၸႅတ်ႈၸႄႈတူၺ်းဝႃႈ မၼ်းတေတႄႉၼင်ႇၼႆ မၼ်းတေပဵၼ်ယူႇၼင်ႇၼႆ ၵမ်းလိုၼ်းသုတ်း မၼ်းတေပဵၼ်ၼင်ႇၼၼ် မၼ်းတေပဵၼ်ၼင်ႇၼႆ ၼႆပိူၼ်ႈႁွင်ႉဝႃႈ ၵူၼ်းမီး လႆႈၵျၢင်ႉၵမ်ၼပ်ႉယမ် လႆႈၵမ်ၽႃႇဝၼႃႇပႃႇရမီႇ။ ပေႃးၸိူင်ႉၼင်ႇၼၼ် ႁဝ်းတေမီးတၢင်းတဵတ်ႈယဵၼ် ႁဝ်းတေၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇႁဝ်းလႆႈ ၵွပ်ႈပိူဝ်ႈဝႃႈ ၽႃႇဝၼႃႇပႃႇရမီႇ။ ဢမ်ႇၸႂ်ႈလႆႈဝႃႈ ၵဝ်ၼင်ႈၽႃႇဝၼႃႇ ၵူႈၼိူဝ်ၵူႈၶမ်ႈၵူႈၼႂ် မႂ်းတမ်းၼပ်ႉယမ်တေႃႇၵဝ် ၵဝ်ပဵၼ်ၵူၼ်းၵျၢင်ႉၵူၼ်းၵမ်ၼႃႇ ၵဝ်ပဵၼ်ၵူၼ်းၼွၼ်းၵၢၼ်ၼွၼ်းၵျွင်းၼႃႇ ၸိူင်ႉၼင်ႇၼၼ် ဢမ်ႇၸႂ်ႈၶႃႈ။ ၽႃႇဝၼႃႇပႃႇရမီႇၼၼ်ႉၵေႃႈ ပွင်ႇဝႃႈ ႁႂ်ႈႁဝ်းႁူႉၸၵ်း ၸႅတ်ႈၸႄႈတူဝ်ႁဝ်းဝႃႈ ၼႂ်းၼိုင်ႈဝၼ်း ႁဝ်းၼင်ႈၵၢင်ၶမ်ႈ ဝၼ်းၼႆႉၵႂႃႇလႂ်မႃးၼေႃႈ ၵိၼ်ၶဝ်ႈၼႂ်ၶဝ်ႈဝၼ်းၶဝ်ႈၶမ်ႈဢီႈသင်ၼေႃႈ မိူဝ်ႈၼႆႉႁဵတ်းဢပျၢတ်ႈ ဢၵုသူဝ်ႇၼမ်သေ ၵုသူဝ်ႇႁိုဝ်ၼေႃႈ ၼၼ်ႉပိူၼ်ႈႁႂ်ႈၸႅတ်ႈၸႄႈ။ ႁဝ်းႁဵတ်းပၢႆးမၢၵ်ႈမီး မိူဝ်ႈၼႆႉႁဝ်းၵႃႉဢွင်ႇၶၢႆမၢၼ်ၼေႃႈ ဢမျၢတ်ႈၵၢၼ်ၼႆႉၼေႃႈ ႁဝ်းလႆႈသုမ်းၼေႃႈ ႁဝ်းလႆႈမျၢတ်ႈၼေႃႈ ၼၼ်ႉပိူၼ်ႈႁွင်ႉဝႃႈ ယူႇၼႂ်းၽႃႇဝၼႃႇပႃႇရမီႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းလႆႈၼင်ႈၵၢင်ၼႂ်ၵေႃႈ ၵၢင်ၶမ်ႈၶိုၼ်းမႃး ၶမ်ႈဝႃးၵဝ်ၽၼ်ႁၼ်ဢီႈသင်ၼေႃႈ ၶမ်ႈဝႃးၼႆႉ မေးၵဝ်လႃႇၵဝ်ႁႃႉ ၽူဝ်ပွင်ႉၵႂၢမ်းၵဝ်ႁႃႉ ပဵၼ်ၼင်ႇႁိုဝ်ၼေႃႈ ႁဝ်းတေလႆႈၵိလိတ်ႈၼင်ႇႁိုဝ်ၼေႃႈ ၼင်ႇႁိုဝ်ၽူဝ်မေးတေယူႇလူၺ်ႈၵၼ်လႆႈၼေႃႈ ႁဝ်းၽႃႇဝၼႃႇ။ ယဝ်ႉၵေႃႈ ပၢႆပေႃးၽႃႇဝၼႃႇၵၢင်ၼႂ်ၼႆႉ ၵၢင်ၼႂ်တဵမ်ၸဝ်ႉ ဢွၼ်တၢင်းတီႈတေဢွၵ်ႇႁိူၼ်းၼႆႉ ႁဝ်းၵေႃႈတေၶုၵ်းၶူၼ်ႉဝူၼ်ႉလႆႈဝႃႈ မိူဝ်ႈၼႆႉတေၵႂႃႇႁဵတ်းၵၢၼ်ၼေႃႈ ဢၼ်ၼၼ်ႉလူဝ်ႇႁဵတ်းၼေႃႈ ဢၼ်ၼၼ်ႉလူဝ်ႇထုတ်ႇလူဝ်ႇထူၺ်ႈၼေႃႈ ဢၼ်ၼၼ်ႉလူဝ်ႇဢဝ်ပႅတ်ႈၼေႃႈ ဢၼ်ၼၼ်ႉတေမျၢတ်ႈၼေႃႈ ဢၼ်ၼၼ်ႉတေမၢၼ်ၼေႃႈ ဢၼ်ၼႆႉတၢၼ်ႇလီပဵၼ်ဢဝ်မႃးထႅင်ႈၼႂ်းၼႃႈၵၢၼ်ၼေႃႈ။ ၽႃႇဝၼႃႇပႃႇရမီႇၶႃႈၼေႃႈ။ တႃႇၼ သီႇလ ၽႃႇဝၼႃႇ ၵျႃႉလီၼႃႇ ပၢၼ်ပဵၼ်ၵူၼ်း ၽူႈလႂ်မၵ်းမၼ်ႈမၼ်ႈၵိုမ်းလႆႈ သႃႇထု ဢၼုမေႃးတၼႃႇ။ ၶွပ်ႈၶုၼ်းမုၼ်တၢင်ႇဢေႃႈ ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တီႈလႆႈသျႄးပၼ်ပႃး ၵုသူဝ်ႇၵျူဝ်းမျႃးမျႃး ႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်ႈႁႂ်ႈတွၼ်း ပုၼ်ႈၽွၼ်းၵုင်ႇၵူၼ်းမုၼ်ငဝ်း တီႈၼင်ႇၽိူၵ်ႇဢၢင်ႇၶၢဝ် မျႃးထွၵ်ႈမျွၵ်ႈပၼ်ၵူႈပွၵ်ႈပွၵ်ႈ မျႃးပၼ်ၵူႈပၢၼ်ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လီသေဢွၼ်တွၼ်းသေၵဝ်ႇ ဢုၵ်ႉၸႃႇပိၵ်ႉၸေး ႁိူၼ်းယေးငိုၼ်းၶမ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပၢႆပေႃးၸိူဝ်းၸႃႉ လႆႈတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉၼေႃႈ တၼင်းၼူၺ်ႇ ဝၼ်းတိတ်ႉထီႉ 4 မိူဝ်ႈၼႆႉ လိူၼ် 6 မႂ်ႇ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃးမိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႆႇၽႆႇၸပ်းတဵၼ်းတႂ်ႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆး။ ပၢႆပေႃးၸိူဝ်းၸႃႉ လႆႈတွင်ႈထၢမ် ပေႃးၸေးလေး လိူၼ် 6 ၼႆႉ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး တီႈၵိုၵ်းလူၺ်ႈသႃႇသၼႃႇ မီးႁင်ၶႃႈ။ ၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ် 6 ၼႆႉၵေႃႈ ပိူၼ်ႈတေမီးပွႆးလၢင်ႉၵျွင်း ပိူၼ်ႈတေလၢင်ႉၵၼ် မွင်တီႈၵေႃႈဝၼ်းၽိတ်ႈ မွင်တီႈၵေႃႈပဵၼ်ဝၼ်းသိၼ်ဝၼ်းၽြႃး လၢင်ႉၵျွင်းၵေႃႈ ပွင်ႇဝႃႈ မိူဝ်ႈပွႆးသွၼ်းၼမ်ႉၼႄႇ ၼမ်ႉၶီၼမ်ႉယူဝ်ႇ မွင်ၵေႃႉၵႂႃႇယူတ်းယွႆႉယူႇၼႂ်းၵၢတ်ႇၼႂ်းၵျွင်း ၸႃႉၸိူဝ်းၼႆႉ မွင်ၵေႃႉဢမ်ႇပွင်ႇၸႅင်ႈလႅင်းၼႆလႄႈ လႆႈၵႂႃႇသွၼ်းၼမ်ႉ ႁူတ်းၼမ်ႉၵၼ် ၼိူဝ်ၵၢတ်ႇၼိူဝ်ၵျွင်းၼႆႉ ၸွမ်းၵၼ်ၸွမ်းၵျွင်း မွၵ်ႇယႃႈၶဝ်ႈတႅၵ်ႇမၼ်းၼမ်ၼႃႇၼႆႉ ၸွႆႈၵၼ်လၢင်ႉၵျွင်း ပေႃးပဵၼ်လိူၼ် 6 ႁဝ်းတေၸွႆႈၵၼ်ႁႂ်ႈ ၵၢၼ်ၵျွင်းႁွင်ႈဝတ်ႉ ႁႂ်ႈပုတ်ႉထသႃႇသၼႃႇၼၼ်ႉ မၼ်းၵတ်းယဵၼ်ၼႆလႄႈ လိူၼ် 6 မႃး ပိူၼ်ႈတေမီးလွင်ႈၵၢၼ် ပိူၼ်ႈႁွင်ႉဝႃႈ ပွႆးလၢင်ႉၵျွင်း ပွႆးလၢင်ႉၵျွင်း ၵူၼ်းဢိပ်းၵူၼ်းၵိုၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ပိူၼ်ႈတေၽဵဝ်ႈ ၸွမ်းၶဵင်ႇၽြႃး ဝႃႈၵၢၼ်ၵျွင်းႁွင်ႈဝတ်ႉ ဝႅင်းၵျွင်း ပႆႇၶႅမ်ႉလႅပ်ႈလီဝႃႈ ၼၼ်ႉပိူၼ်ႈထိုင်ႁွင်ႉဝႃႈ ပွႆးလၢင်ႉၵျွင်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး မီးပွႆးၼူၽႆးထႅင်ႈ ပွႆးႁၢင်ၼမ်ႉ ၸႃႉၸိူဝ်းၼႆႉ တေမီးလိူၼ် 6 ပီႈၼွင်ႉႁဝ်းၶႃႈၼေႃႈ။ ပွႆးၼူၽႆးၼႆႉၵေႃႈ ပိူၼ်ႈတေယွၼ်းၼမ်ႉယွၼ်းၽူၼ် တေႃႇၸဝ်ႈၶုၼ်သိၵျႃးတေႇဝတႃႇ ၼင်ႇႁိုဝ်တေဝႃႈ ပွင်ႇၸႅင်ႈလႅင်းဝႃႈ ၼႂ်းၵမ်ႇၽႃႇလေႃးၵမိူင်းၵူၼ်း ပိူၼ်ႈလူဝ်ႇႁင်လႃႇၼႆ ပိူၼ်ႈထိုင်ယိုဝ်းၼူၽႆးၶိုၼ်ႈမႃးၼိူဝ်ၵၢင်ႁၢဝ်ၼႆ ပိူၼ်ႈၵေႃႈတေမဵတ်ႉတႃႇ ဢဝ်ၽူၼ်ပဵၼ်ႁႃႇ ၶျႃႉလူင်းမႃးပၼ် ၼႂ်းမိူင်းၶူင်းၵၢင် တႃႇတီႈတေလႆႈၽုၵ်ႇသွမ်ႈ မၼ်းပဵၼ်ၼင်ႇၼႆၶႃႈ။ ဢၼ်ၼႆႉ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး လိူၼ် 6 ပၢႆပေႃးလိူၼ် 6 ပဵၼ်လိူၼ်ၵူပ်ႉၼႆလႄႈ ပဵၼ်လိူၼ်မႁႃႇမင်ႇၵလႃႇ တႃႇပီႈၼွင်ႉတႆး တေၸႃႉႁဵတ်းႁႅၵ်ႈ တၢင်းလီတၢင်းမဵတ်ႉတႃႇ ႁဝ်းတေလီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇမၢၵ်ႈမီး တူဝ်းတွၼ်းယွမ်း ၶိုၼ်ႈမႃးယုပ်ႈယွမ်း ၶိူဝ်းတႆးႁဝ်း လိူၼ်ႁူၵ်း ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈ ပူၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတေၼႃႈႁိူၼ်းတႃယေး တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ လိူၼ်ႁူၵ်းၼႆႉ ပိူၼ်ႈလႄႇၵၼ်ၼႃႇ ၶိူဝ်းတႆးႁဝ်း ၵွပ်ႈပိူဝ်ႈဝႃႈ ပေႃးၶဝ်ဝႃႈ ပေႃးလိူၼ်ပႅတ်ႇမႃးၵေႃႈ ပိူၼ်ႈလႄႇၵၼ်ယဝ်ႉၶႃႈ။ တႃႇတီႈတေႁဵတ်းၸႃႉၸိူဝ်းၼႆႉ ၵွပ်ႈပိူဝ်ႈပိူၼ်ႈတေၼႅတ်ႈၽုၵ်ႇၼႅတ်ႈသွမ်ႈၵၼ်ၼႄႇ ၼႅတ်ႈထႆၼႃးဝႆႉၼႄႇ ၸႃႉၸိူဝ်းၼႆႉ တႃႇတီႈတေၽုၵ်ႇသွမ်ႈ ၼႂ်းလိူၼ်ပႅတ်ႇလိူၼ်ၵဝ်ႈ ပေႃးၶဝ်ဝႃႈမႃးၵေႃႈ လွင်ႈၸိူဝ်းၸႃႉတေပူၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၶိူဝ်းတႆးႁဝ်း ၼႂ်းဝႃႉပိူၼ်ႈႁဵတ်းၵၼ်ယဝ်ႉ။ ပေႃးၸိူင်ႉၼင်ႇၼၼ် ဢွၼ်တၢင်းၶဝ်ဝႃႈ ၼိုင်ႈလိူၼ် ၵွၼ်ႇလိူၼ်ႁူၵ်းၼႆႉ ပဵၼ်လိူၼ်မႁႃႇမင်ႇၵလႃႇ တႃႇပီႈၼွင်ႉတႆးႁဝ်းၶႃႈ ၸိူဝ်းၸႃႉမီးပၵ်းပိူင်ယိူင်းမၢႆ ၸိူဝ်းၸႃႉမီးတၢင်းပိင်ႇၺႃႇ တၢင်းၶႅၼ်ႇလူင်ႉလႅၼ်ႇ ၸိူဝ်းၸႃႉဢဝ်တၢင်းလူင်ႉလႅၼ်ႇ တူဝ်ၸဝ်ႈၵဝ်ႇ ဢဝ်တၢင်းသတ်ႉထႃႇ ဢဝ်ၸေႇတၼႃႇ ၸိူမ်းၽိူၵ်ႇၸိၼ်ႇၶၢဝ်သႂ် ၼပ်ႉယမ်ၸွမ်း သိုပ်ႇပိုၼ်းတၢင်းၵျၢင်ႉလီၵမ်လီၶိူဝ်းတႆး ပိူၼ်ႈလႄႇၵၼ်ၼင်ႇၼႆၶႃႈ။ ၵမ်ႈၼမ်ၼမ်ၼေႃႈ ၼႂ်းႁူဝ်ပၢၵ်ႇမၼ်းပုၼ်ႉၼေႃႈ 90 ပၢႆပုၼ်ႉၼေႃႈၶႃႈ။ ၵူၺ်းၼႃႇ မၼ်းၵေႃႈတေမီးၵူၼ်းမွင်ၸိူဝ်ႉ မွင်ပွတ်းမွင်တွၼ်ႈ မၼ်းၵေႃႈတေဝႃႈ ၵဝ်ဢမ်ႇယူႇဢမ်ႇႁႅင်းႁေမဵဝ်း ၵဝ်တေလႃးလီႁဵတ်းၵႂႃႇၼၼ်ႉၼေႃႈ။ ၸႃႉၸိူဝ်းၼႆႉ မွင်ၵေႃႉပိူၼ်ႈၵေႃႈၶႂ်ႈသုမ်းပၢၼ်သၢဝ် မွင်ၵေႃႉပိူၼ်ႈၵေႃႈၶႂ်ႈသုမ်းဢုၵ်ႉၸႃႇပိၵ်ႉၸေး မွင်ၵေႃႉပိူၼ်ႈၵေႃႈ ဢဵၼ်ဢၢၼ်းတီႈတေဢမ်ႇဢဝ်မေးတႄႉ တီႈတေဢမ်ႇဢဝ်ၽူဝ်တႄႉ မၼ်းၵေႃႈမီးၼႂ်းပၢၼ်ၵူၼ်း။ ပေႃးၸိူင်ႉၼင်ႇၼၼ် ၵမ်ႈၼမ်ၼမ်တႄႉ ပိူၼ်ႈလႄႇၵၼ်ၼႂ်းလိူၼ်ႁူၵ်း ပဵၼ်လိူၼ်ၵူပ်ႉလူး ယူႇလႂ်တေလႆႈပဵၼ်ၵူပ်ႉပဵၼ်ၵူႈ ၼၢင်းယိင်းၵမ်ႈၼမ်ၼမ် ပိူၼ်ႈဢဵၼ်ဢၢၼ်းဝႃႈ ၶႂ်ႈၺႃးၽူဝ်တီႈလီ ၶႂ်ႈလႆႈၵူၼ်းၸၢႆးတီႈလီ မႃးဢွၼ်ႁူဝ်ထူဝ်းတၢင်း ၵႅတ်ႇၶႄႁႄႉၵင်ႈပၼ် ၽေးၶဵၼ်ပၼ် ပၼ်လုၵ်ႈပၼ်မေးလႆႈ။ ၼၢင်းယိင်း လႆႈမႃးပဵၼ်မေးၶွင်လုၵ်ႈၵေႃႈ ပဵၼ်မေးတီႈလီ ပဵၼ်တီႈတႅၵ်ႈတီႈတူၺ်း မေးလီမေးမျၢတ်ႈ ပၼ်လုၵ်ႈပၼ်လၢင်းၵႂႃႇၼႃႈ ၵမ်ႈၼမ်ၼမ် ၶိူဝ်းတႆးပဵၼ်ၼင်ႇၼႆ။ ၵူၺ်းၼႃႇၵေႃႈ ၵူႈၸိူဝ်ႉၶိူဝ်းၵူႈၽႃႇသႃႇ ဢၵျၢင်ႉယွၵ်ႈမၼ်းၵေႃႈ တၵ်းတေလႆႈမီးၶႃႈၼေႃႈ။ ၵူၺ်းၼႃႇဝႃႈ မၼ်းပဵၼ်ၵူၼ်းၵမ်ႇၵေႇၵူၺ်း ယႃႇပေဢဝ်မႃးတႅၵ်ႇတႅင်ႇၼိူင်း တၢင်းၵူၼ်းဢမျႃးတၢင်းၼမ် ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ်ႁူၵ်း ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပွၵ်ႈတႃႇႁူးလႄႈ သွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်တီႈၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ဝၼ်းပွၵ်ႈတႃႇႁူး ဝၼ်းပုတ်ႉလႄႈ ဝၼ်းသွၵ်ႉၵျႃႇ ဝၼ်းသုၵ်း။ ၵူၺ်းၼႃႇဝႃႈ တၼင်းၼူၺ်ႇ ဝၼ်းတိတ်ႉတီႈ 4 လိူၼ်ႁူၵ်း မႂ်ႇၶိုၼ်ႈ 8 ၶမ်ႈ မိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆး။ ပၢႆပေႃးဝၼ်းမိူဝ်ႈၼႆႉ တၢင်းမိူင်းထႆး ပိူၼ်ႈႁွင်ႉဝႃႈ ပဵၼ်ဝၼ်းၶျၢတ်ႈမူင်းၶူၼ်း ၵေႃႈပွင်ႇဝႃႈ ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ပိူၼ်ႈၵေႃႈတေတႄႇၸႃႉ ႁႅၵ်ႈၽုၵ်ႇသွမ်ႈ ဝၢၼ်ႇၶဝ်ႈ တႃႇတီႈတေဝႃႈ ၵူၼ်းၼႂ်းမိူင်းၶူင်းၵၢင် တေလႆႈၽုၵ်ႇ တေၽုၵ်ႇတေသွမ်ႈၵၼ် ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ တေပဵၼ်မင်ႇၵလႃႇတေႃႇၵူၼ်းၼႂ်းမိူင်းၶူင်းၵၢင်ၶႃႈ။ ၽုၵ်ႇသွမ်ႈလွင်ႈလႂ် ၼင်ႇႁိုဝ်တေလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸိူဝ်းၸႃႉဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင်တႄႉ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉ ၶုတ်းၶုမ်သဝ် လုမ်သဝ် ၼမ်ႉမေႃႈ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ မိူဝ်ႈၼႆႉ ဢမ်ႇပႆႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ၸိူဝ်းၸႃႉပဵၼ် ၽူႈဢွၼ်ႁူဝ်ထူဝ်းၼႃႈ ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်း တေလႆႈလူႉသုမ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၽီၵိၼ်ၸၢင်ႉပႃး မိူဝ်ႈၼႆႉ ဢမ်ႇလီတေၸႃႉ သိုဝ်ႉၸၢင်ႉမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ လူဝ်ႇလူဝ်ႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈယဝ်ႉတႄႉ ပဵၼ်ပုၼ်ႈၽွၼ်းလီၼႃႇ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ၶႅမ်ႉလီၼႃႇ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵွပ်ႈပိူဝ်ႈပဵၼ်ဝၼ်းလီ ၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးတၢင်းလူႉသုမ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၶိင်ႇၼႃႇလီ ၵွင်မွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇပႃႇသိပ်း ၸိုဝ်ႈဝႃႈ ထလိတ်ႉထေႃးယၢပ်ႇထႅင်ႈ တေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ငိုၼ်းၶမ်း တီႈယၢမ်ႈပွႆႇၵူႈပွႆႇႁိမ်ၵႂႃႇ ၶႅမ်ႉလီၼႃႇ ၼႂ်းဝၼ်းမိူဝ်ႈၼႆႉၶႃႈ။ ပၢႆပေႃးလွင်ႈၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ်ထူႇလိၼ်ၶိင်ဢလူး ၵေႃႈၶႅမ်ႉလီၼႃႇ မိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီ မႃးပႂ်ႉႁိူၼ်းပႂ်ႉယေး ဢုၵ်ႉၸႃႇပိၵ်ႉၸေးႁဝ်းၶႃႈ။ မၼ်းၵေႃႈတေၼမ်ၵိုၼ်းမဝ်ႇၵႃး ပၢႆပေႃး မၼ်းတေလွတ်ႈၽေးလွတ်ႈလၢၼ်ႇပႃး ပဵၼ်ဝၼ်းၸူမ်ၶႃႈ။ ၶၢမ်ႇသၢင်ႇၺၢပ်ႈၸၢင်းၵေႃႈလႆႈလီၶႃႈ မိူဝ်ႈၼႆႉ ၸဝ်ႈသၢင်ႇၸဝ်ႈၸၢင်း ၸႂ်တဵမ်ပိဝ်ၶႃႈ။ ဢဵၼ်းဢၼ်တီႈတေယူႇ 3 ဝၼ်း 5 ဝၼ်း 7 ဝၼ်း 9 ဝၼ်း တေယူႇ ၼႂ်းၼိုင်ႈဝႃႇ တေယူႇတေႃႇၸူဝ်ႈတေႃႇပၢၼ် မၼ်းၶႅမ်ႉလီၼႃႇ ၺႃးဝၼ်းၸူမ် လွင်ႈၶၢမ်ႇသၢင်ႇၺၢပ်ႈၸၢင်း ပဵၼ်ဝၼ်းဢမရိသၸုၵ်ႉၶႃႈ။ တေၸႃႉၵႃႉၶၢႆၶူဝ်းၵုၼ်ႇၼႄႇ ယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင်ၼႄႇ ၶႅမ်ႉၼႃႇၶႃႈ။ ပၢင်ဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်တႃႇ သီႇသူပ်းပႃး ၶႅမ်ႉလီၼႃႇၶႃႈ မိူဝ်ႈၼႆႉၼေႃႈ။ ပဵၼ်ၸေႇယႃႉ လွင်ႈၸူၵ်ႈလွင်ႈလၢပ်ႈၶႃႈ။ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် သၢႆၵူၼ်ႁူဝ် ၵႅတ်းၵူၼ်ႁူဝ် ထႃၵူၼ်ႁူဝ် ငေႃးၵူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 4 လိူၼ် 6 မႂ်ႇ ၶိုၼ်ႈ 8 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇပီႈၼွင်ႉႁဝ်းၶႃႈ တေလႆႈၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင် မႅတ်ႉတႃႇယႂ်ႇ တေလႆႈပူႇၸေႃႇ ၵူဝ်းၵွႆႇၶွင်တႄႉတႄႉ။ ယူႇတီႈၵျွင်း ပေႃးပဵၼ်တီႈၵျွင်းၵေႃႈ ယူႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ပီႈၼွင်ႉၸိူဝ်းၸႃႉ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်၊ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းထီႉ 5 ႁွင်ႈထီႉ 5 လုၵ်းတၢင်းၼႂ်းသုတ်းၼႆႉၶႃႈ ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင်ၼေႃႈ မိူဝ်ႈလဵဝ်မီးၶၢဝ်ႇငၢဝ်းလီယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ၵႂႃႇပူႇၸေႃႇလႆႈတီႈသႅင်ႇ ပိူၼ်ႈႁွင်ႉဝႃႈ သႅင်ႇမႃးလႆးသမုၼ်ၽႆး ယူႇတီႈဝၢၼ်ႈသၼ်ပူးလိူၺ်း ဢိူင်ႇတူင်ႇဝဵင်းၼွင်ၵႅဝ်ၶႃႈ၊ ဢိူင်ႇၼွင်ၵႅဝ် တူင်ႇဝဵင်း ၸႄႈဝဵင်းႁၢင်လူင် ၸႄႈတွၼ်ႈၵဵင်းမႂ်ႇၼႆႉ ယူႇၼႃႈၵျွင်းသီသုၽၼ်းၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸမ်ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈႁပ်ႉၵိၼ်ၸၢင်ႈ ယဵပ်ႉၶူဝ်းတႆး ၶၢႆၶူဝ်းတႆးၼၼ်ႉၶႃႈၼေႃႈ။ ယူႇၼႃႈၵျွင်းသီသုၽၼ်း ၸိုဝ်ႈသႅင်ႇဝႃႈ လၢၼ်ႉမႃးလႆးသမုၼ်ၽႆး ယူႇတီႈဝၢၼ်ႈသၼ်ပူးလိူၺ်း ၼွင်ၵႅဝ် ႁၢင်လူင် ပီႈၼွင်ႉႁဝ်းၶႃႈၼေႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ၸွမ်တွင်း လွႆတဝ်ႇ မီးႁဵတ်းတီႈၶႃႈ ဢႃးၵူဝ်းၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပီႈၼွင်ႉႁဝ်းၶႃႈ ဢမ်ႇဝႃႈၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ၸိူဝ်ႉၸၢတ်ႈၸိူဝ်ႉၶိူဝ်းလႂ် ၽႃႇသႃႇလႂ်သေတႃႉၼႆၵေႃႈ ပေႃးလႆႈမႃးၵိူတ်ႇၼႂ်းၵမ်ႇၽႃႇလေႃးၵၼႆႉ တၵ်းတေလႆႈၵိူတ်ႇႁူပ်ႉထူပ်းၺႃး ၼႂ်း 7 လုၵ်ႈဝၼ်း ပႅတ်ႇယႃႇႁူႉ တၢင်းၼူၺ်ႇတၢင်းလၢင်းၵႂႃႇ ပွၵ်ႈတွၵ်ႇႁူး ၵျႃႇတေႇသွၵ်ႉၵျႃႇၸၼေႇ ယႃႇႁူႉၵေႃႈ ပွၵ်ႈတွၵ်ႇႁူး ဝၼ်းပုတ်ႉၼၼ်ႉၼေႃႈ။ ၵိူတ်ႇၺႃးပွၵ်ႈတွၵ်ႇႁူး ဝၼ်းပုတ်ႉ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ၽၢၵ်ႇၵၢင်ၼႂ် ၵိူတ်ႇဝၢႆး 6 မူင်းၵၢင်ၶမ်ႈ ၽၢၵ်ႇၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႈတွၵ်ႇႁူးၵၢင်ၶိုၼ်း။ ၵႂၢမ်းတႆးႁဝ်းၶႃႈႁွင်ႉဝႃႈ ယႃႇႁူႉ ပႅတ်ႇယႃႇႁူႉ။ ၼႂ်း 1 လုၵ်ႈဝၼ်းၵေႃႈ တေလႆႈမီးၵဵဝ်ႇလူၺ်ႈလွင်ႈသီၶႃႈ။ ဢမ်ႇဝႃႈသီလူတ်ႉလႃးၵႃးၶီႇၼႄႇ သီထူင်ပႅၵ်ႉတိုၵ်းပႅၵ်ႉတႃႇ တီႈတေဝႆႉႁွမ်သိမ်းငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးတေၼုင်ႈၶူဝ်းလဵင်းႁၢင်ႈၶိူင်ႈၼႄႇ ၼႂ်း 7 လုၵ်ႈဝၼ်း ပႅတ်ႇယႃႇႁူႉ ၸိူဝ်းၸႃႉပိူၼ်ႈပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ပုၼ်ႈၽွၼ်းလွင်ႈသီမၼ်းၵေႃႈ ပဵၼ်ၵိရိယႃႇထႅင်ႈပုၼ်ႈၼိုင်ႈ တႃႇတီႈတေပဵၼ်ဢယႃႇၸႃႇ ဢၢႆႁွမ်တၢင်းႁၢင်ႈလီ တၢင်းဢိမ်ႇဢူၵ်းဢိမ်ႇၸႂ် ၶွင်ပၢၼ်ပဵၼ်ၵူၼ်းႁဝ်းၶႃႈ။ ပေႃးပဵၼ်ၵူၼ်းတၼင်းၼူၺ်ႇဝၼ်းတိတ်ႉၼႆႉ ပိူၼ်ႈလႄႇၵၼ်သုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ ပိူၼ်ႈငိူင်ႉဝႄႈၶႃႈ ပိူၼ်ႈသုင်းသွင်ၸႂ်ႉလႃးလႃး။ ၵူၺ်းၼႃႇဝႃႈ ၼင်ႇႁိုဝ် ဢႃႇၼႃႇဢမ်ႇၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်းသွင်ၸႂ်ႉ သီလႅင်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးတေႁွမ်ပွင် ၼမ်လိူင်ႇၵိုၼ်းလႆႈ လႄႇၵၼ်သုင်းသွင်ၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ် သီလႅင်ၵမ်ႈ သီလႅင်ၼုမ်ႇ ယဝ်ႉၵေႃႈ ပေႃးႁႂ်ႈမီးမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်သုင်းသွင်ၸႂ်ႉ သီၶဵဝ် သီမူၼ်ႈထဝ်ႈ မူၼ်ႈၼုမ်ႇ သီၶမ်း ၵူၼ်းတၼင်းၼူၺ်ႇဝၼ်းတိတ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပၢင်း ၼႂ်းဝဵင်းလမ်းပၢင်းၶႃႈ ပူႇၸေႃႇၵူဝ်းၵွႆႇလႆႈၼႂ်းဝဵင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်းတၢင်းၼႂ်း ႁိမ်းၵဵတ်ႉၵႃႇတႃႇလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၶႃႈ။ ၼႂ်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵွႆႇလႆႈတီႈလဵဝ်ၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပူႇၸေႃႇၵူဝ်းၵွႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇလႆႈတီႈၼၼ်ႈၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ တေမိူဝ်းတီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယူင်ႇ ဢမ်ႇၼၼ်ၵေႃႈ ၵပ်းသိုပ်ႇတွင်ႈထၢမ် တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃၼၼ်ႉၶႃႈ။ မီးမၢႆၽူင်း တွႆႇသၢႆမၢႆၽူင်း ၶိုၼ်းၵၼ်ၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽၢဝ် ၵႂႃႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽၢဝ် ၼႃႈၵဵတ်ႉၵႃး ပီႈၼွင်ႉမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႂႆႇလႆႈတီႈလဵဝ်ဢေႃႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးၵူၼ်းလူင် ဝၼ်းတၼင်းၼူၺ်ႇ ဝၼ်းတိတ်ႉၼၼ်ႉၶႃႈ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼႆႉ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး။ ပေႃးႁဝ်းၶႃႈပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ၵူၺ်းၼႃႇဝႃႈ ပိူၼ်ႈလႄႇၵၼ်ၵႂႃႇသိုဝ်ႉ ၼႂ်းဝၼ်းၵျႃႇသပတေး ဝၼ်းၽတ်း။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ၵွပ်ႈပိူဝ်ႈဝႃႈပဵၼ်ဝၼ်းတီႈမၼ်းမျႃႉထွၵ်ႈမျွၵ်ႈတေႃႇၵၼ် တီႈမၼ်းသၢၼ်ၶတ်းတေႃႇၵူၼ်းတၼင်းၼူၺ်ႇၵေႃႈ ၵူၼ်းဢင်းၵႃး မၼ်းပဵၼ်ၼင်ႇၼႆၶႃႈ။ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တၢင်းသုၵ်ႉသၵ်ႉယၢပ်ႇၵိၼ်းၼၼ်ႉ ၼင်ႇႁိုဝ်မၼ်းတေဢေႇ တၢင်းတေတၢင်း တီႈၼင်ႈတီႈၵွၼ်းတီႈၼွၼ်း တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်းၼၼ်ႉ မၼ်းယၢပ်ႇၽိုတ်ႇတၢၼ်ႇလႂ် ၼင်ႇႁိုဝ်မၼ်းတေငၢႆႈ မၼ်းငၢႆႈယဝ်ႉ ၼင်ႇႁိုဝ်ႁဝ်းတေလႆႈၸႂ်ႉၸၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တၢင်းၵျၢင်ႉၵမ်ၼပ်ႉယမ် ၸႃႉၸိူဝ်းၼႆႉ မၼ်းၵေႃႈပဵၼ်ၵိရိယႃႇပုၼ်ႈၼိုင်ႈ တီႈမၼ်းတေႁဵတ်းႁႂ်ႈပၢၼ်ပဵၼ်ၵူၼ်းႁဝ်းၶႃႈ တၢင်းတုၵ်ႉၶယၢပ်ႇၵိၼ်းတေဢေႇသေ တၢင်းသုၶၶျၢမ်းသႃႇ မၢၵ်ႈမီးႁဝ်းၼၼ်ႉ မၼ်းတေၼမ်လိူင်ႇၵႂႃႇၼႃႈ ပဵၼ်ပုၼ်ႈၽွၼ်းလီဢေႃႈ။ ထိုင်လႆႈမႃးပျႃးၼႄပၼ်ၵၼ် မွၵ်ႇလၢတ်ႈႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသဵၼ်ႈတၢင်းပႆ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင် ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၵႂႃႇတၢင်းၼႂ်းပုၼ်ႉတိၵ်းတိၵ်း ပီႈၼွင်ႉႁဝ်းၶႃႈ ယူႇၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းဢၼ်ၼႃႈဝၢႆးမိူင်းၼႃႈ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် တီႈမႄႈၼမ်ႉမီးဢေႃႈၶႃႈၼႃႈ ပီႈၼွင်ႉႁဝ်းၶႃႈ ၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈ တီႈမိူင်းငၢႆးမီးဢေႃႈၼေႃႈ။ ၵူဝ်ပီႈၼွင်ႉႁဝ်းၶႃႈ မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး မီးတီႈၼၼ်ႈတီႈလဵဝ်ၵူၺ်းၶႃႈ။ ၵဵင်းလၢဝ် မိူင်းငၢႆး မႃးတီႈဝၢၼ်ႈမႄႈၼႃႉ ၸရိယႃႇသိင်ႇၵိူဝ်ႇ။ ပီႈၼွင်ႉတၢင်းၶျႆးပၵၢၼ် မိူင်းၽၢင် ဢွၵ်ႇၵႂႃႇတီႈၼမ်ႉမေႃႇသၢဝ်းဝႃးၶႃႈ တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်းၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵႂႆႇတီႈလဵဝ်ၶႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉပဵင်းလူင် ရၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပူႇၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆး ၵၼ်တေႃႇတေႃႇၶႃႈ။ မိူဝ်ႈလဵဝ်ပိူၼ်ႈသုတ်းၶၢႆႉမႃးပိုတ်ႇၽူႈယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႇၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇလႆႈတီႈၼၼ်ႈ ပီႈၼွင်ႉပဵင်းလူင် ရၵ်ႉတႅင်ႇၼေႃႈ။ မူင်ႈပွၵ်ႉ သၼ်ယွမ်သၢမ်ပူ မိူဝ်းတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင် ပူႇၸေႃႇလႆႈတီႈၼၼ်ႈၶႃႈ။ ပေႃးၼႂ်းဝဵင်းဝဵင်းႁႅင်ၵေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ဢမ်ႇၼၼ် ႁွင်ႉသႅင်ႇဢိင်ၽိမ် ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ဢဵၼ်ဢၢၼ်းတီႈတေၽိတ်ႈပၢင်း ပူႇၸေႃႇမႃးၵူဝ်းၵႂႆႇ ၾႆးၸပ်းတဵၼ်းတႆး ၼႂ်းလိူၼ်ႁူၵ်းမူၼ်း 1 ပီမီးၼိုင်ႈပွၵ်ႈ ဝၼ်းၶွပ်ႈၶူပ်ႇ ၶွပ်ႈၶူပ်ႇၶွင်ပုတ်ႉထၵေႃးတမ ၽြႃးပဵၼ်ၸဝ်ႈႁဝ်းၶႃႈ ဝၼ်းၵိူတ်ႇဢွၵ်ႇတွင်ႉမႄႈ ဝၼ်းဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ဝၼ်းၸဝ်ႈႁဝ်းၶႃႈ လွၼ်ႇၵျွၵ်ႉၶိုၼ်ႈမိူင်းၶမ်း မႃးၼိပ်ႉပၢၼ်ႇၵႂႃႇ ၼႂ်းပီသႃႇသၼႃႇ 2568 ဝႃႇ တေၵႂႃႇၺႃးဝၼ်းၵျႃႇသပတေး ဝၼ်းၽတ်း တီႈ 11 လိူၼ် 12 မႂ်ႇၶိုၼ်ႈ 15 ၶမ်ႈ ၵၼ်တေႃႇတေႃႇၶႃႈ။ လိူၼ်ႁူၵ်းမႂ်ႇၶိုၼ်ႈ 15 ၶမ်ႈ လိူၼ်ႁူၵ်းမူၼ်း ၺႃးတၼင်းၼူၺ်ႇ ဝၼ်းတိတ်ႉ တီႈ 11 ယႃႇပေလႆႈၵၢတ်ႇလႆႈၵျႃႇ တႃႇႁဝ်းၶႃႈတေလႆႈၵူဝ်းၵႂႆႇတႆႈ တင်းၽူဝ်တင်းမေး တင်းၼႃႈႁိူၼ်းတႃယေး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း တေတႆႈပၼ်လုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ် ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေၶႅၼ်းလူင်ႉလႅၼ်ႇ ပိင်ႇၺႃႇၺၢၼ်ႇ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ၶႅမ်ႉၼႃႇၶႃႈ။ လိူၼ်ႁူၵ်းမူၼ်း 1 ပီၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃးၼႆလႄႈ ႁဝ်းၶႃႈၸွႆႈၵၼ် လူႇမွၵ်ႇမႆႉ လူႇၼမ်ႉ လူႇတဵၼ်းၸွမ်းၵၼ် ႁေႃးထမ်ႇမသၵ်ႉၵျႃႇၸွမ်းၵၼ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ တၢင်းၼႂ်းႁဝ်းႁႃး မီးမႃးပိူင်လၢႆ ၶိူင်ႈလူႇတွင်ႉတၢၼ်း ဢၢင်ႈဢၢၼ်းပီၼႆႉ ပုတ်ႉထၽလ ၽုင်ဢႃႇဢုသႃႇ မႁႃႇတုင်ႇ ဢႃႇလုင်းၶိူင်ႈတူဝ်သႂ်ႇ တႃႇၼႁဝ်းႁႃႉ မီးမႃးလၢႆပိူင် တဵၼ်းမွၵ်ႇၼမ်ႉၾႆး ႁိူဝ်ႈဝႆႉလႅင်လိူင် ၵျႂႃႇမႃးႁပ်ႉတုင်ႇ ဢႃႇလုင်းၵူႈပိူင် မျၢတ်ႈၽလ ၽုင်ဢႃႇသႂ်ႇသိူင်ႇႁိူင်း လႆႈလူႇလႆႈတၢၼ်း ၸိုၼ်ႈသၢၼ်ဢုသႃႇ ဢၵျူဝ်းႁဝ်းၶႃႈ ဢမ်ႇဝႃႈတူဝ်ၽႂ် ၸဵဝ်းႁၼ်တြႃး ဝၼ်းမႃးၼမ်လၢႆ မီးဢၵျူဝ်း ၶိုၼ်ႈတူဝ်ၶမ်ႈဝၼ်းၼႃႈ ၵႃႈၸႂ်သိူဝ်းယၢဝ်း ၵူႈၶၢဝ်းလီပဵၼ် ၼိပ်ႉပၢၼ်ႇႁူင်ႁၢင်ႈ လွတ်ႈၵၢင်ႈၶီႈၶဵၼ် ႁႂ်ႈလႆႈမိူဝ်ႈသဝ်း ပူၼ်ႉမဝ်လီယဵၼ် ၼိပ်ႉပႃႇၼ တုၵ်ႉၶ လွတ်ႈၽေးၶဵၼ် သႃႇထု သႃႇထု သႃႇထု။ ၼင်ႇၵႃႈႁဝ်းႁႃႉ လႆႈမႃးၽွမ်ႉၵၼ် ၽတ်းဢၼ်လွတ်ႈႁေႃး သင်ႇၶျေႃးၼိပ်ႉပၢၼ်ႇ ထမ်ႇမၸၵ်ႉထမ်ႇ ၶေႃႈၵႂၢမ်းသုတ်းၵၢၼ် တေသူတွင်း မုင်ႈမွင်းၵူႈမဵဝ်းဢၼ် ၸၢတ်ႈၼႆႉၸၢတ်ႈၼႃႈ ၵူႈၶၢဝ်းၶၢဝ်းပၢၼ် ၸိုင်ႁႂ်ႈလွတ်ႈမႆႈ ႁူဝ်ၶႆႈၵၢင်ယၢၼ် ဢုၵ်ႉၸႃႇပိတ်ႉၸေး မီးတႄႉဢမ်ႇၽၢတ်ႇ ဢၼွင်ႇယႃႇလႆႈထပ်းၵူႈဝၼ်းပၢၼ် ဢႃႇယုဝၼ်ႇၼ သုၶ ၶျၢမ်းသႃႇ ပဵၼ်လႆႈငၢႆႈငၢႆႈ ႁူမ်ႈၽၢႆႇပိင်ႇၺႃႇ ၶုၼ်ဢႃႇဢဵၼ်ႁႅင်း ဝၼ်းလႅင်းတဵမ်ၼႃႈ မိူၼ်ၼင်ႇၸၢင်ႉ ဢမ်ႇႁၢင်ႉလႆႈမၼ်ႈယႃႈ မီးလီၵူၼ်းမျၢတ်ႈ ၵူႈၸၢတ်ႈလႆႈပဵၼ် ဢၼ်လီလွင်ႈႁၢႆႉ ယၢၼ်ၶၢႆႉၵႃႈသဵင်ႈ ၶျၢမ်းသႃႇၽီၵူၼ်း သိူဝ်းလူၼ်ႉလီပဵၼ် ပိူၼ်ႈ ၸူမ်းႁၢၵ်ႈ လၢပ်ႈတၵ်းလႆႈၵတ်းယဵၼ် လေႃးၵီႇလေႃးၵုၵ်ႉ ဢႃႇထုၵ်ႉႁၼ်ၵူင် လႆႈႁူပ်ႉမၢၼ်ႇယႃႇ ၽလမုၼ်ႁူင် ပၢၼ်ၽီပၢၼ်ၵူၼ်း ၽႂ်ၵေႃႈၸူမ်းသူင်ႇ ၽွမ်ႉၵၼ်ႁၢၵ်ႈ လၢပ်ႈတၵ်းသဵင်ႈတၢင်းလူင် သင်ဝႃႈထိုင်ၶိင်ႇ ၸႃႇတိင်ႇသုတ်းပၢၼ် ၶႅၵ်ႇမိူဝ်ႈၽလ ပွင်မႃးထိုင်ႁၢင်ႈ လႆႈထွမ်ႇတြႃး ပူၼ်ႉၵႃႈၵႆယၢၼ် သတ်းၽီၵူၼ်း လႆႈလူၼ်ႉႁွတ်ႈၼိပ်ႉပၢၼ်ႇ သေၵမ်းလူၺ်ႈတႃႉ မုၼ်ဢူၺ်မုၼ်ၼေႃႈ။ သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ ဢၼုမေႃးတၼႃႇ ၸွမ်းၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ၊ ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမႄႈသၢႆ တႃႈၶီႈလဵၵ်းၶႃႈ ယူႇယၢၼ်ၵႆၵၼ်ၼိတ်ႉၼိုင်ႈၼႆၵေႃႈ ပီႈၼွင်ႉတၢင်းဝၢၼ်ႈပုင်းထုၼ် ပီႈၼွင်ႉတႃႈၶီႈလဵၵ်းၼေႃႈ ၸိူဝ်းၸႃႉယူႇယၢၼ်ၵႆၵေႃႈ ၼႅတ်ႈၶႃႈ။ ပီႈၼွင်ႉဝၢၼ်ႈၸွင်ႇ ၸႃႉၸိူဝ်းၼႆႉ ၵူမ်ႈတၼ်းၶိုတ်းပိူၼ်ႈ ပီႈၼွင်ႉႁဝ်းၶႃႈ ၶႄႇၶၢင် ယၢင်းတႆး ပလွင် ပဢူဝ်း ပိူၼ်ႈတေၸူဝ်းၵၼ် ပုၵ်ႈၸေႃႇၵူဝ်းၵႂၢႆႇ ဝဵၼ်ႇဝၢႆႇၵႂႃႇ တီႈႁိူၼ်းမႄႈပႃႈဢူႉရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် လႆႈတီႈၼၼ်ႈတီႈလဵဝ်ၵူၺ်းၶႃႈ မႄႈသၢႆ တႃႈၶီႈလဵၵ်းၼေႃႈ။ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းႁူၺ်ႈၶႆႈ သၼ်ၵွင်ၵေႃႈ ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵုမ်လွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၼေႃႈ။ ယဝ်ႉၵေႃႈ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆး တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပူႇၸေႃႇတီႈၼၼ်ႈၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ။ ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ မီးႁႂ်ႈပူႇၸေႃႇၵူဝ်းၵႆႇၶွင်တႄႉတႄႉ တီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆၽဵတ်ႈ ၶၢႆၵူၺ် ႁိူၼ်းဢုတ်ႇ ႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉတၢင်းၵဵင်းႁၢႆးၶႃႈ။ လွင်ႈၵဵဝ်ႇလူၺ်ႈလွင်ႈလိူၼ်ႁူၵ်းမူၼ်း ၼိုင်ႈပီၼိုင်ႈပွၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈဝႃႈ မီးပီႈၼွင်ႉတႆးမဵဝ်းလဵဝ် ဢမ်ႇၸႂ်ႈၶႃႈ တီႈၼပ်ႉယမ်ၵူဝ်းၵႆႇ ဝၼ်းၶွပ်ႈၶူပ်ႇ ၸိူဝ်ႉၸၢတ်ႈ တီႈလႆႈမႃးပၼ်ႇမႃးၶွပ်ႈထႅင်ႈ ၼႂ်းပီသႃႇသၼႃႇ 2568 ဝႃႈ ဝၼ်းဝိသႃၶ ပူႇၸေႃႇ ပူႇၸေႃႇဢဝ် ၼႂ်းလိူၼ်တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တီႈပဵၼ်လိူၼ်ႁူၵ်းမူၼ်း ၼိုင်ႈပီၼိုင်ႈပွၵ်ႈ ပၢႆဢမ်ႇပေႃး ၼႂ်းလေႃးၵၼႆႉၶႃႈ ၸိူဝ်ႉၸၢတ်ႈပိူၼ်ႈလူလွမ်လုမ်းလႃး တၢင်းၽဵင်ႇပဵင်းၶွင်ၵူၼ်းၼႂ်းလူၵ်ႈ ၼႂ်းလေႃးၵၼႆႉ ပိူၼ်ႈႁွင်ႉဝႃႈ UN ပီႈၼွင်ႉႁဝ်းၶႃႈၼေႃႈ။ UN ၼႆႉၵေႃႈ ပိူၼ်ႈလႆႈယုၵ်ႉယွင်ႈဢဝ် ဝၼ်းဝိသႃၶ ပူႇၸေႃႇ ဝၼ်းလိူၼ်ႁူၵ်းမူၼ်း ဝၼ်းတီႈပုတ်ႉထၵေႃးတမ ၽြႃးပဵၼ်ၸဝ်ႈ လႆႈၵိူတ်ႇဢွၵ်ႇတွင်ႉမႄႈ လႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ လႆႈလွၼ်ႇၵႂႃႇၶိုၼ်ႈမိူင်းၶမ်း မႁႃႇၼိပ်ႉပၢၼ်ႇၵႂႃႇ တူၺ်းလူး ယူႇယၢၼ်ၵႆၵၼ်တၢၼ်ႇလႂ် ၵိူတ်ႇဢွၵ်ႇတွင်ႉမႄႈ ယၢၼ်ၵႆမႃးတၢၼ်ႇလႂ် တေႃႇပေႃးမႃးလႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ယၢၼ်ၵၼ်ႁူႉၵႃႈလၢႆသိပ်းပီ ၵေႃႈတင်းမႃးၺႃးလိူၼ်ႁူၵ်းမူၼ်းထႅင်ႈ ၸဝ်ႈႁဝ်းဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈယဝ်ႉႁိုဝ် မိူဝ်ႈၽွင်းယၢမ်းၸဝ်ႈႁဝ်းၶႃႈတေလွၼ်ႇ ၵေႃႈယၢၼ်ၵၼ်မႃးႁူႉၵႃႈလၢႆသိပ်းပီထႅင်ႈ ၵေႃႈတင်းမႃးၺႃးၼႂ်းလိူၼ်ႁူၵ်းမူၼ်းထႅင်ႈ။ ပေႃးၸိူင်ႉၼင်ႇၼၼ် ၼႂ်းလေႃးၵၼႆႉ ဢမ်ႇမီးၽႂ်တႃႇတီႈတေတူႉတႅၵ်ႇတႅင်ႇၼိူင်းၵုင်ႇၵူၼ်းမုၼ်ငဝ်ႈ ပုတ်ႉထၵေႃးတမၽြႃးလႆႈ။ တေႃႇၸိူင်ႉၼင်ႇၼၼ် UN ၽူႈလူလွမ်လုမ်းလႃး တၢင်းၽဵင်ႇပဵင်းၶွင်ၼႂ်းလေႃးၵ ပိူၼ်ႈထိုင်လႆႈယုၵ်ႉယွင်ႈဢဝ် ဝၼ်းတီႈမီးတၢင်းဢယေးယႂ်ႇ ၼႂ်းလိူၼ်ႁူၵ်းမူၼ်း ပဵၼ်တီႈၵူဝ်ယမ် ပဵၼ်တီႈၼပ်ႉယမ် ပဵၼ်တီႈၵူဝ်းၵႆႇ ပဵၼ်တႃႇတီႈတေၵူၼ်းတေလႆႈဝိၼ်ႇဝၢႆႇ ၵျၢင်ႉလီၵမ်လီလႄႈ သိုပ်ႇသၢၼ်ၵျၢင်ႉလီၵမ်လီ သိုပ်ႇၵႂႃႇဝၼ်းတႃႇမိူဝ်းၼႃႈ။ ပုတ်ႉထသႃႇသၼႃႇၼၼ်ႉ ဢမ်ႇၸႂ်ႈသႃႇသၼႃႇတႃႇတီႈတေႁႅမ်ငႅၼ်းဢဝ်ပေႉဢဝ်ၵၢၼ်ႉတေႃႇၽႂ်လႂ်။ ပုတ်ႉထသႃႇသၼႃႇၼၼ်ႉ တႃႇႁဝ်းၶႃႈတေလႆႈၵျၢင်ႉလီၵမ်လီ တေလႆႈမီးတၢင်းတဵတ်ႈယဵၼ် ၵႃႇယ ဝၸီႇ မၼေႃးၵမ်ႇ ၼႂ်းပၢၼ်ပဵၼ်ၵူၼ်း ဢမ်ႇႁႂ်ႈလႆႈမိူၵ်ႈလိူင်ႇ ဢမ်ႇႁႂ်ႈႁိူင်ႈၵိူင်းၼႂ်းမၢႆမီႈဝၢၼ်ႈမိူင်း ဢမ်ႇႁႂ်ႈႁိူင်ႈၵိူင်းၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸႃး ၼႂ်းလေႃးၵ ပဵၼ်ၽွၼ်းလီၽွၼ်းၵျႃႉ ပိူၼ်ႈထိုင်လႆႈယုၵ်ႉယွင်ႈဢဝ်လိူၼ်ႁူၵ်းမူၼ်း ပဵၼ်ဝၼ်းတီႈမီးတၢင်းဢယေးယႂ်ႇ တေႃႇၵူၼ်းၵူႈၸိူဝ်ႉၶိူဝ်း ၵူႈၽႃႇသႃႇ ၵူႈသႃႇသၼႃႇ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸဝ်ႈပီႈၼွင်ႉႁဝ်းၶႃႈ တၢင်းမႄႈသူၺ်ႇ လွႆဝႃးဝီးၼေႃႈ ၵႂႃႇပူႇၸေႃႇၵူဝ်းၵႆႇလႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်လဵတ်းၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၵေႃႈ မိူဝ်ႈလဵဝ် ပူႇၸေႃႇၸမ်ဢိတ်းၼိုင်ႈၼေႃႈ ၵႂႃႇတီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ၸိုဝ်ႈသႅင်ဝႃႈ ထွပ်ႉပႃႇပိူဝ်ႇၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸဝ်ႈယူႇတၢင်းႁၢင်လူင်ၵေႃႈ ၵႂႃႇပူႇၸေႃႇၵူဝ်းၵႆႇလႆႈ တီႈသႅင်မႃးလႆးသမုၼ်ၽႆးၶႃႈ ယူႇတီႈဝၢၼ်ႈသၼ်ပူလူၺ်း ယူႇတီႈၼႃႈၵျွင်းသီသုၽၼ်း ယူႇတီႈဢိူင်ႇၼွင်ၵႅဝ်ႈ တူင်ႇဝဵင်း ၸႄႈဝဵင်းႁၢင်လူင် ၸႄႈတွၼ်ႈၵဵင်းမႆႇၶႃႈ။ ၸမ်ၸမ်ၵၼ်တင်းသႅင်ၼွင်ႉၶဵင်ႇၶမ်း ၼွင်ႉၶဵမ်ၶမ်း တီႈပိူၼ်ႈႁပ်ႉၵိၼ်ၸၢင်ႈ ယဵပ်ႉၶူဝ်းတႆး ၶၢႆၶူဝ်းတႆးၼၼ်ႉၶႃႈ ယူႇၼႃႈၵျွင်းသီသုၽၼ်း တီႈသႅင်တီႈပိူၼ်ႈမီးၶူဝ်းလူႇပႃး ၸႃႉၸိူဝ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ ၵႂႃႇတီႈသႅင်မႃးလႆးသမုၼ်ၽႆး ဢမ်ႇၼၼ် တေၵႂႃႇတီႈၵျွင်းဝတ်ႉၽြႃးသိင် ၵေႃႈယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်းၼႆႉၶႃႈ ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 5 ၼႂ်းလိူၼ်ႁူဝ်တီႈ 5 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 6 မႂ်ႇ ၶိုၼ်ႈ 9 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၵေႃႈ ပဵၼ်ၸေႇတီႇသီမႁႃႇၽေႃး မႁႃႇၽေႃးထိၶယႃး ယူႇတီႈမိူင်းၵလႃး ပီႈၼွင်ႉႁဝ်းၶႃႈ မိူင်းဢိၼ်ႇတလီယႃးပုၼ်ႉ ၵူၺ်းၼႃႇဝႃႈ ပေႃးတေၵူမ်ႈၵွမ်ႈၼွမ်းဝႆႈတီႈၵဵင်းမႆႇၵေႃႈ တီႈၵျွင်း ၽေႃးထႃႇရၢမ်း မႁႃႇဝိႁၢၼ် ၵျွင်းၸေႇတီႇၸဵတ်းယွတ်ႈ ဝဵင်းၵဵင်းမႆႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ႁၼ်ငဝ်းမႆႉၺွင်ႇလီ ငဝ်းမႆႉၺွင်ႇ မႆႉၺွင်ႇထွတ်ႈ မႆႉၺွင်ႇမျၢတ်ႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်းမႆႉၺွင်ႇ ပဵၼ်တီႈဢွင်ႇ ၶွင်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၵေႃႉၵိူတ်ႇပီငူးဢွၼ်ႇ ပုၵ်ႈၸေႃႇၵူဝ်းၵႂၢႆႇ ၵူမ်ႈၵွမ်ႈၼွမ်းဝႆႈလႆႈ တေႃႇငဝ်းမႆႉၺွင်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းသေတႃႉၼႆၵေႃႈ ၵူၺ်းၼႃႇဝႃႈ ၸိူဝ်ႉၸၢတ်ႈလီ တေၸႃႉႁဵတ်းဢၢင်ႈသၢင်ႈပွင် တၢင်းတိမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း လီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် ပဵၼ်ဝၼ်းတူၵ်းလိုၼ်း ဢမ်ႇလီဢွၵ်ႇတႃႈပႆတၢင်း ၵႂႃႇၵႃႉၵႂႃႇၶၢႆ တၢင်းၼမ်ႉတၢင်းႁိူဝ်း ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ ၶႃႈမၼ်းမူၺ်ႉလွင်ႈၵူၺ်ႈလႄႈဢွႆႈ ဢမ်ႇလီတေၸႃႉတႅပ်းဢိတ်ႇၵိၼ် ၽုၵ်ႇသွမ်ႇၵူၺ်ႈလႄႈဢွႆႈ ႁွင်ႉၶႂၼ်ၶႂၼ်မႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃႉပႃႈ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ လီငိူင်ႉဝႄႈ ဢမ်ႇဝႃႈမိူင်းတႆးလႄႈမိူင်းထႆး။ မိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႈဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ပုၵ်ႈၸေႃႇၼႂ်းဝဵင်း ပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်လႃႈသဵဝ်ႈ သီႇပေႃႉ ၵျွင်းမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇၼႂ်းဝဵင်းတၢင်းယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်။ ဢၼ်ၼႆႉမိူင်းတႆးၼေႃႈ တႆးၽွမ်ႉၽဵင်ႇၵၼ်ၶႃႈ။ လိူၼ် 6 မူၼ်း တၼင်းၼူၺ်ႇ ဝၼ်းတိတ်ႉတီႈ 11 လိူၼ် 6 မႂ်ႇၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 11 ၸိုဝ်ႈမႁတ်ႉထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉလူင်းမိုဝ်းႁဵတ်းႁႅၵ်ႈ ၶႅမ်ႉလီၼႃႇၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 6 ၸိုဝ်ႈဢုတ်ႉသႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉၶပ်ႉၶူဝ်းၵုၼ်ႇ ၶၢႆႉတီႈယူႇတီႈၵိၼ် ၶႅမ်ႉလီၼႃႇ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၶႃႈ။ ၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်း ပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ၶဝ်ႈလူၼ်ႉၶိုၼ်ႈတူင်ႇယၢၼ်လူး ၵျူဝ်းၼမ်ႉတွၼ်းလႆႈတဵမ်တေႃႇပေႃးလူးၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ်လႆႈၶႃႈ ၵႅၼ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းႁူဝ်ၶဝ်ႈ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈ တေတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ႇငိုၼ်း တေသိုဝ်ႉသႅင်သိုဝ်ႉၶမ်း တီႈလိၼ်တီႈႁိူၼ်းတီႈယေး ၵျႃႇသပတေး ဝၼ်းၽတ်းတီႈ 8 ၼၼ်ႉၶႃႈၼေႃႈ ဝၼ်းႁူဝ်ၶဝ်ႈၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ၵျူဝ်းၼမ်ႉတွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း တီႈလႆႈသူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ လႆႈၵူဝ်းၵႂၢႆႇယဝ်ႉၼႆၵေႃႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း။ ၶႂ်ႈလႆႈတၢင်းယူႇလီ ႁႂ်ႈလႆႈတၢင်းယူႇလီ၊ ၶႂ်ႈလႆႈတၢင်းမၢၵ်ႈမီး ႁႂ်ႈလႆႈတၢင်းမၢၵ်ႈမီး၊ ၶႂ်ႈလႆႈၽူဝ်တီႈလီ မေးတီႈလီၵေႃႈ သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း သူးတွင်းတိူင်ႇယဝ်ႉၼႆၵေႃႈ ၸဵဝ်းလႆႈႁူပ်ႉထူပ်းထိုင်ၺႃး ၵျူဝ်းၸႃးလွင်ႈလႂ်ၵေႃႈ ႁႂ်ႈလႆႈၸဵဝ်းဢွင်ႇသႅင် ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိုင်ႈပၼ်ယဝ်ႉၵေႃႈ ႁႂ်ႈပီႈၼွင်ႉတႆး ယူႇလီမၢၵ်ႈမီး ဢုတ်ႉၸႃႇပိတ်ႉၸေး ႁိူၼ်းယေး လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ႁွမ်သိမ်းငိုၼ်းၶမ်း ဢုတ်ႉၸႃႇပိတ်ႉၸေးၵၼ်လႆႈၼမ်ၼမ် တင်းၵျၢင်ႉၵမ်ၸိုဝ်ႈၸႂ် တႃႇတူဝ်ႁဝ်း ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ပီႈၼွင်ႉတႆးႁဝ်းၶႃႈ လႆႈပဵၼ်ၶိင်းသထေး ၼၢႆးသထေး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး မျႃး သြႃႇမျႃး မျွၵ်ႉ သြႃႇမျွၵ်ႉ ထွၵ်ႉ သြႃႇထွၵ်ႉ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ။ သဗ္ဗဗုဒ္ဓါနုဘႃဝေန သဒႃ သုခီ ဘဝန္တုတေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ။ Sabbadhammānubhāvena sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbasaṅghānubhāvena sadā sukhī bhavantu te.